ဢူၺ်း တူၵ်းလူင်းလႄႈ။ ဢိူဝ်ႈ လႆႈထႅင်ႈတူဝ်ၼႃႇ။ ဢူဝ်း ပႃၵျွၵ်းဢွၵ်ႇထႅင်ႈၶႃႈ ပီႈၼွင်ႉ ပႃလုၵ်ႈလူင်ၶႃႈၼႃႇ။ ၼႆႉၶႃႈ ၵျွၵ်းဢွၵ်ႇ ၵျွၵ်းဢွၵ်ႇထၢင်ႇဢႃႈ။ ပီႈၼွင်ႉၶႃႈ တူၵ်းပႃ တူၵ်းပႃၵၼ်ၶႃႈ။ ၶႃႈ ၼမ်ႉၼွင်ႉၼႆႉ မႃးတူၵ်းပႃၶႃႈ။ ဝဵတ်းမႆႉၽႆႇၶႃႈ မႆႉၽႆႇသွင်ၶၼ်း။ ပီႈၼွင်ႉၶႃႈ လႆႈပႃသွင်တူဝ်ၶႃႈၼေႃႈ။ ၼႆႉၶႃႈ ပႃလုၵ်ႈၶဝ်ၶႃႈ တူဝ်ယႂ်ႇယႂ်ႇ။ ၼႆႉၶႃႈ ၼႆႉပႃဝၢင်းၶႃႈၼေႃႈ။ ဝဵတ်းလႆႈၶႃႈၼႃႇ။ ၼႆႉၶႃႈ ပႃလုၵ်ႈၵေႃႈ တူဝ်ယႂ်ႇယႂ်ႇ။ ပႂ်ႉၸွမ်းၵၼ်ၶႃႈၼေႃႈ ဝႃႈတေလႆႈပႃထႅင်ႈၵေႃႈ လႆႈသွင်တူဝ်ၶႃႈ မၼ်းၵေႃႈ မႃးမႄးဝဵတ်း တၼ်းယဝ်ႉၵိၼ်ၶႃႈၼေႃႈ။ ၼမ်ႉၼွင်ၼႆႉ ပႃဝၢင်းၼႆႉၵေႃႈ ၶိုၼ်ႈၼႃႇၼေႃႈ။ လုၵ်ႉၼႂ်းၼွင်ၼႆႉ ဢၼ်ဝႃႈၼၼ်ႉၵေႃႈ လုၵ်ႉၼႂ်းၼွင်။ ၾူၼ်တူၵ်းၼမ်ႉၼွင် ပီႈၼွင်ႉ ၼမ်ႉၼွင်ၶႃႈၼေႃႈ။ ၼမ်ႉၼွင်ပႃၶိုၼ်ႈၶႃႈ ပႃလိုဝ်ႈ။ တူၺ်းၶႃႈၼေႃႈ ဝႃႈတေလႆႈတူဝ်ထႅင်ႈၵေႃႈ လႆႈႁူဝ်မၢၼ်သွင်တူဝ်ၶႃႈ။ ပႃလုၵ်ႈတူဝ်ယႂ်ႇယႂ်ႇၶႃႈၼေႃႈ။ သၢႆးလူဝ်းၶႃႈ။ ပႃလုၵ်ႈမွၵ်ႈႁေလူဝ်းၶႃႈၼေႃႈ။ ဢူဝ်း သၢႆၸူမ်ၵႂႃႇဝႃႈ။ ပႃလၵ်ႉၶႃႈ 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 ပႃလၵ်ႉ။ ၼၼ်ႉၼႃႇ လႆႈထႅင်ႈပႃဝၢင်းတူဝ်ၶႃႈ ပီႈတွင်ႇဢိူၺ်း။ တိုၵ်ႉလၢတ်ႈၶိူဝ်းပႃဝၢင်း ႁႂ်ႈပႃဝၢင်းမႃးထႅင်ႈဝႃႈ။ ႁိူၺ်း လႆႈထႅင်ႈတူဝ်ၶႃႈ ပီႈၼွင်ႉ တူဝ်ယႂ်ႇယႂ်ႇၶႃႈ ပႃဝၢင်း သၢမ်တူဝ်ၶႃႈၼႃႇ။ ဢဝ် သႂ်ႇယိူဝ်ႇၵၼ်ၶႃႈၼေႃႈ။ သၢႆၵႂၢင်ႈလႃႈ သၢႆၶၢတ်ႇထႅင်ႈယူႇ။ ဢူဝ်း မၼ်းၶၢတ်ႇၵေႃႈ ၼႆႉၶႃႈၼေႃႈ။ သႂ်ႇယိူဝ်ႇၵွၼ်ႇၶႃႈ။ ၵမ်းမႃးတူၺ်းၸွမ်းၵၼ်ၶႃႈ။ ဢဝ်ၶႃႈ ၼႆႉၶႃႈ သႂ်ႇယဝ်ႉၶႃႈၼေႃႈ ယိူဝ်ႇ ပွႆႇလူင်းၶႃႈ။ ပွႆႇဝႆႉၼႆႉၼေႃႈ။ ဢၼ်ၼႆႉၼႃႇ ယိူဝ်ႇမူတ်းၶိုဝ်းဝႃႈ ဢမ်ႇတူင်ႉဝႃႈ။ ဢေႃႈ မီးလူး ယိူဝ်ႇမီး ဢမ်ႇတူင်ႉဝႃႈ။ ပေႃးဝႃႈၵမ်းၼႃႈၵေႃႈ သိုဝ်ႉပႃး သိုဝ်ႉလီၵေႃႈၵမ်းၼႃႈ။ ဢေႃႈ။ ပႃလဵၼ်ႈ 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 ပႃလိုဝ်ႈ ပႃလိုဝ်ႈ။ ဢိူဝ်ႈ လႆႈထႅင်ႈတူဝ်ၼႃႇ ၼႆႉၶႃႈ ပႃၶၢဝ် ၸၼ်ႁႅင်းတူဝ်လဵၵ်ႉၶႃႈလူးၼေႃႈ ၼႆႉၶႃႈ။ ဢူဝ်ႈ ၸွၵ်းတိၵ်းတိၵ်း ၼႆႉၶႃႈ ပီႈၼွင်ႉ ၵိၼ်ၼႃႇဢိတ်းၼိုင်ႈၶႃႈၼေႃႈ။ ၼႆႉၶႃႈ ပႃၶၢဝ်ၶႃႈၼေႃႈ။ ၸွၵ်းပႆတႄႉဢိတ်း ဢဝ်ဝဵတ်းၵွၼ်ႇ ပီႈၼွင်ႉၼေႃႈ။ ၼႆႉၶႃႈၼေႃႈ သႂ်ႇယဝ်ႉထႅင်ႈၶႃႈ ပွႆႇလူင်းထႅင်ႈၶႃႈၼေႃႈ။ ဢိူဝ်ႈ ဢဝ်လႆႈသီႇတူဝ်ၶႃႈၼေႃႈ ပီႈၼွင်ႉ။ ၼမ်ႉၼွင်ၶႃႈၼေႃႈ ပႃၵိၼ်လီၶႃႈ။ ဢူဝ်ႈ ပႃၵိၼ်ႁႅၵ်ႈၶႃႈ ပီႈၼွင်ႉ ပႃၵိၼ်ႁႅၵ်ႈ ပႃၵိၼ်ႁႅၵ်ႈ။ ဢူဝ်ႈ ၵေႃႈဢမ်ႇတၼ်း ဢမ်ႇတၼ်းၶႃႈၼေႃႈ။ ၼႆႉၶႃႈ ပွႆႇလူင်းၶိုၼ်း။ ၵမ်းတေမႃးၵိၼ်ထႅင်ႈၶႃႈၼေႃႈ။ ဢမ်ႇတၼ်းၶႃႈ ပႃယၢင်ႇၼမ်ႉႁူဝ်။ မၼ်းၸၢၼ်ႁွင်ႈတိတ်းယႃယူႇ။ ဢူဝ်ႈ ယိုဝ်းၵေႃႈမီး။ လၢၵ်ႈၶဝ်ႈမႃးယုမ်ႉႁႅင်းတႄႉ။ မူၺ်ႉၼႃႇ မိူဝ်ႈၵႆႈတႅင်းလၢၵ်ႈလူင်းဢွင်ႇဢူၼ်ႈၼႆႉ။ ဢိူဝ်ႈ။ ယိူဝ်ႈၵေႃႈမီးဢႃႈၼေႃႈ။ ဢူဝ်ႈ သွင်ဢၼ်ၼႆႉ ငဵပ်ႈလႆႈဝႃႈ။ ဢူဝ်ႈ ပႃၵျွၵ်ႉဢွၵ်ႇထႅင်ႈၶႃႈ ပီႈၼွင်ႉ ပႃလုၵ်ႈလူင်ၶႃႈၼႃႈ။ ၼႆႉၶႃႈ ၵျွၵ်ႉဢွၵ်ႇ ၵျွၵ်ႉဢွၵ်ႇထၢင်ႇဢႃႈ တူဝ်ယႂ်ႇၼႃႇၶႃႈၼေႃႈ။ လူဝ်ႇလႆႈၼႄႈၼွၼ်းၼႃႇ။ ယုတ်ႉ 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 ယုတ်ႉ။ ဢူၺ်း ႁူၺ်း ႁူၺ်း ၸပ်းၶွတ်ႇလဵဝ် ဢမ်ႇၶႂ်ႈလႆႈဢႃႈ။ ၼႆႉၶႃႈ ဢိူဝ်ႈ လူဝ်ႇလႆႈၼႃႇ တူဝ်ယႂ်ႇၼူ။ ဢူဝ်ႈ တိတ်းၶႃႈ။ မၼ်းတိတ်းၶႃႈၼႃႇ။ ၶႃႈတိတ်းၵႂႃႇၼႃႇ။ ဢူဝ်ႈ လုတ်းဢႃႈ။ လုတ်းၽဵဝ်ႈပႅတ်ႈယႃႈဢေႃႈၼေႃႈ ၶႃႈၼေႃႈၼႃႇ။ ပႃလိၼ်ၶႃႈ ပီႈၼွင်ႉ ပႃလိၼ်လဵၵ်ႉ တီႈၸၼ်ၸၼ်ၶႃႈၼေႃႈ။ ဢူဝ်ႈ မၼ်းၵႆႉ ပေႃးတီႈၸၼ် တီႈၸၼ်ၼေႃႈ ငဵပ်ႈပႅတ်ႈၶိုၼ်းၼေႃႈဝႃႈ။ ၼၼ်ႉၶႃႈ တူၼ်ႈၶၢဝ်ၶၢဝ်ၼၼ်ႉၼေႃႈ။ ဢူဝ်ႈ လႆႈဢဝ် ပႃပၢင် ပႃပၢင် ၶႃႈ လႆႈတူဝ်ၶႃႈၼႃႈ။ ပႃပၢင်ၼႆႉ ၶိုၼ်ႈမႃးႁွတ်ႈ လုတ်ႈ လုတ်ႈ ၶႃႈ လႆႈတူဝ်ၶႃႈၼေႃႈ ပႃပၢင်။ ၶႃႈၼႆႉၵေႃႈ လဵၼ်ႈၼေႃႈ ဢိုမ် ၵႆႉလဵၼ်ႈ မိူၼ်တီႈၸၼ်ၼေႃႈ မိူၼ်တီႈၸၼ်ၼေႃႈ။ ဢိူဝ်ႈ မၼ်းၸၼ်။ ၼႆႉ မၼ်းလဵၼ်ႈတွၼ်ႈၼႃႈၼႃႈ မၼ်းၵႆႉလဵၼ်ႈဢၼ်ၼႆႉ။ လဵၼ်ႈႁဵတ်းၼၼ်ၼႆႉ မႃးပႆဝႃႈ။ ပိူင်လၵ်းလႅၼ်ႈဝႃႈ လႆႈတိတ်းယဝ်ႉၼေႃႈ။ ပႃႁႂ်ႈမၼ်းၼႆႉ။ ဢိူဝ်ႈ ယိူဝ်ႈၵေႃႈမီးဢႃႈ။ ၼႆႉ ဢၼ်တီႈၵေႃႈဝႃႈ။ ဢၼ်ၼႆႉၵေႃႈ ငဵပ်းသွႆဝႆႉ ဢမ်ႇလႆႈၼႃႈ။ သႂ်ႇယိူဝ်ႈၶႃႈ သႂ်ႇယိူဝ်ႈ။ ယိူဝ်ႈသႂ်ႇလိူၼ် ယိူဝ်ႈသႂ်ႇလိူၼ်။ လႅပ်ႈပၢတ်ႇမီးတႄႉၼႃႇ ၵႃႈၼၼ်ႉတႄႉ မိူဝ်ႈၵႆႈ ႁၢင် မိူၼ်ၸိူင်ႉႁၢင်ၽႅတ်ႈၶိုၼ်ႈၼမ်ႉတူင်ႉဝႃႈ။ ၼၼ်ႉ ဢူဝ်ႈ ပွႆႇလူင်းပႆလဵၼ်ႈထႅင်ႈၼေႃႈ။ လၵ်းလႅၼ်ႈ လၵ်းလႅၼ်ႈ ပၼ်လၵ်းၵႂႃႇတူၺ်း ၵႆၼူၼ်ႉ လၵ်းၵႂႃႇဝူၼ်ႉၸိူင်ႉၼၼ် မၼ်းတိတ်းဝႃႈၼူၼ်ႉ ဢိူဝ်ႈ တိတ်းဢႃႈ ၼၼ်ႉၼႃႇ တူဝ်လဵၵ်ႉၼႃႇလူး ၸဝ်ႈဝႃႈလႆႈလင် ဢူဝ်ႈ ၶ ၶေႃဝဵၼ်းယႂ်ႇၼႃႇလူး တူဝ်လဵၵ်ႉၼႃႇ။ ပႃၶၢဝ်ၶႃႈ ပီႈၼွင်ႉ။ ပွႆႇထၢင်ႇမၼ်းၼႃႇ။ ဢူဝ်း တူဝ်ယႂ်ႇၼႃႇ တိမ်ႇလႆႈ လူၶႃႈၼႃႇ။ ၼႆႉၶႃႈၼႃႇ တူဝ်ယႂ်ႇၼႃႇလူး ၸင်ႇဝႃႈလုၼ်ႈတိၵ်းတိၵ်း ၼႆႉၶႃႈ။ ဢူဝ်း ဢၼ်ၼႆႉၵေႃႈ လဵၼ်ႈယၢဝ်းလႄႈ လီၼႃႇ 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 တေၵိၼ် ၵိၼ်။ ဢူဝ်း ဢမ်ႇတၼ်းဢဝ်ဢွၵ်ႇတူဝ်ၵေႃႈၵူၺ်း။ ပႃၶဵဝ်ၶႃႈ ပီႈၼွင်ႉ၊ ပႃၵထိင်း ပႃၵထိင်း။ ၼႆႉၶႃႈ။ ဢူဝ်း တူဝ်ငၢမ်းငၢမ်းၶႃႈ၊ ငၢမ်းငၢမ်း သူၺ်ႇသူၺ်ႇၶႃႈ။ ဢၢႆႈ ပႃလုၵ်ႈ။ မၼ်းတူင်ႉႁႂ်ႈၼႃႇ။ ဢဝ်သႂ်ႇယိူဝ်ႈၵွၼ်ႇၼေႃႈ ပီႈၼွင်ႉၼေႃႈ။ ဢူဝ်း လၵ်ႉလႅၼ်ႈ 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 လၵ်ႉလႅၼ်ႈ။ ဢူၺ်း ဢူဝ်း ပူႇ ယိူဝ်ႈမူတ်းဢႃႈ။ လၵ်ႉလႅၼ်ႈဢွၵ်ႇဝႃႈ ယႃႉပူႇဢႃႈ။ ဢူၺ်း ၼႆႉ ဢဝ်ထႅင်ႈဢၼ်ၼႃႇ ဢဝ်ထႅင်ႈဢၼ်ၼႃႇ ပႃႁႂ်ႈပူႇႁႂ်ႈမူတ်း။ တူဝ်ယႂ်ႇယႂ်ႇဢႃႈ ပႃ။ ဢူၺ်း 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 တေပႆၵႂႃႇလႂ်။ ပႃလီၼႆႉ ဢဝ်တူဝ်ယႂ်ႇယႂ်ႇတူၺ်းလူး။ ပဵၼ်ၼႆၵေႃႈ မႃးၵိၼ်။ ဢူဝ်း လႆႈပႃလီတူဝ်လူဝ်ၶႃႈ လႆႈပီႈၼွင်ႉ။ ဢူဝ်း ယႂ်ႇ ယႂ်ႇယႃႉၶႃႈၼႃႇ ယႂ်ႇၼိဝ်ႉၵိၼ်ၵွႆၼႆႉလႄႈ။ ၼႆႉၶႃႈ ယႂ်ႇၼိဝ်ႉၵိၼ်ၵွႆၼိဝ်ႉလဵဝ်ၶႃႈၼေႃႈ။ ဢဝ်ဝႆႉၵဵပ်းတႅမ်ႈၶႃႈ။ ၵမ်းယင်း ပေႃးတေမိူဝ်ႈယင်းပွႆႇၶိုၼ်းၼေႃႈ။ ဝႆႉၵဵပ်းတႅမ်ႈၶႃႈ တူဝ်ယႂ်ႇၼႃႇ။ ၼႆႉၶႃႈ ႁူဝ်း တူၺ်းၶႃႈ ႁဝ်းယူႇၼွၼ်းၸွမ်းၵၼ်ၼႃႇၶႃႈၼႆႉ။ ၼႆႉၶႃႈ ပီႈၼွင်ႉ လႆႈၶိုၼ်ႈမႃးထိုင်တူဝ်ၶႃႈ ပႃပၢင်ၶႃႈၼႃႇ တူၵ်းၽင်ႇတၢင်းၶႃႈၼေႃႈ။ ဢူဝ်း ပႃလုၵ်ႈလူင်ႁဝ်း ၵျွၵ်ႉတူၵ်းၼမ်ႉၶိုၼ်းဢဝ်ၼႃႇ။ တႅမ်ႈတႅမ်ႈၼႃႇမူတ်း။ ဢူၺ်း ဢူၺ်း လူဝ်ႇၼႄႈၼွၼ်း။ ၼႆႉၶႃႈ။ ဢူဝ်း ဢူဝ်း မၼ်းလူင်းထၢင်ႇ။ ဢူဝ်း ပႃလိၼ် ဢူဝ်း ပႃလိၼ်လူင်ၵေႃႈ ဢွၵ်ႇတူၺ်းလူး။ ပႃလိၼ်လူင် ပႃလုၵ်ႈလူင်ၶႃႈ ပီႈၼွင်ႉ။ ပႃလုၵ်ႈပၢတ်ႇ ပၢတ်ႇၶိုၼ်ႈဝႃႈ ႁၢႆ ႁၢႆၶိုၼ်ႈၸွမ်းၵႄႈ။ ပူႁူဝ်လဵၼ်ႈထႅင်ႈဝႆႉ။ ဢူဝ်ႈ ပဵၼ်ဢၼ်ၼေႃႈ လႅပ်ႈပၢႆဝႃႈ ၸၼ်ႁႅင်းၸိူင်ႉၼႆ။ ဢူၺ်း တူၵ်းလူင်းလႄႈ ပႅၵ်ႇၵၼ် လႅၼ်ႈလူင်းဢႃႈ။ ဢူဝ်ႈ ပၼ်တႃႉၼေႃႈ။ ၸိၼ်ၸႂ်ဢူႈမေႃႈ။ မိူဝ်ႈၸဝ်ႉ တႃႇလႆႈၶိုၼ်းၼႃႇ။ ၵမ်းတၼ်းၼႆႉ တူဝ်ယႂ်ႇၼႃႇ ပႃယၢင်ႇမူႇ ပႃၶဝ်ဝႃႈတႄႉ။ ပႃၶဝ်။ ၶွင်မၼ်းတူၵ်းလူင်းၶိုၼ်းၼႆႉ လူးမေႃႈ။ ၸႂ်လၢႆၵျွၵ်ႉမႃးၼႆႉၼႃႇ မၼ်းတၼ်းလၢႆမေႃႈ တၼ်းလၢႆထိုင်တူဝ်။ ဢဝ် ၵမ်းၼႆႉ တႄႉ တေဝဵၼ်းၶႅမ်ႉမႃး ပီႈတွင် လႄႈမႃး ႁႃး တႄႇမိူဝ်ႈၼႆႉ တႄႉ မၼ်းၵိၼ်ၼႃႇ။ ဢဝ်ၶႃႈ ပီႈၼွင်ႉ ပေႃးၶႃႈၼေႃႈ မိူဝ်ႈၼႆႉ တူၺ်းၶႃႈၼေႃႈ တေလႆႈပႃလၢႆတူဝ်။ ဢူဝ်ႈ လႆႈလၢႆတူဝ်ၼႃႇ။ ဢိူဝ်ႈ ၸႃႉပႆၼႆ ၼိုင်ႈ ပႃလုၵ်ႈၶႃႈၼေႃႈ။ ၼိုင်ႈတႅမ်ႈ သွင်တႅမ်ႈ ဢူဝ်ႈ ၸွၵ်း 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 သၢမ်တႅမ်ႈ သီႇတႅမ်ႈ ႁႃႈ ႁႃႈ ႁူၵ်း ၸဵတ်း ပႅတ်ႇ ပႅတ်ႇ ပႃၶဵဝ်ၶႃႈၼေႃႈ။ ဢူၺ်း ဢေႃႈ မိုၼ်ႇၸႃႉ ပႅတ်ႇ ဢူဝ်ႈ ၵဝ်ႈတူဝ်ယႂ်ႇပိူၼ်ႈၶႃႈၼႆႉ ပဵင်းၼိဝ်ႉၵိင်ႇၵွႆႈၶႃႈ။ ၵဝ်ႈတူဝ်ၼေႃႈ 10 တူဝ် ဢဝ်လွတ်ႈၶိုၼ်း။ တူဝ်ၼႆႉ တေပွႆႇၶႃႈၼေႃႈ တူဝ်လဵၵ်ႉၼႃႇ ပႃလိၼ်မၼ်းတေယႂ်ႇလႆႈၶႃႈ။ ဢၢဝ်း ၼႆႉၶႃႈ ပေႃးၵျိူၵ်ႈၼႆၵေႃႈ ၸွႆႈတိတ်းတၢမ်း လၢႆႉၵူတ်းသျႄးပၼ်ၶႃႈၽွင်ႈၶႃႈၼေႃႈ။ မႂ်ႇသုင်ၶႃႈ สวัสดีครับ ขอบคุณที่เข้ามารับชมนะครับ။